ၼႆႉၵေႃႈ လၵ်ႉၵႆႇၼႃႇ လူဝ်ႇ ၶိင်းၼၼ်ႉၵေႃႈ ယႃႇၵႃႈၸႂ်တိုၵ်ႉယၢင်ႈၵႆႇ ၼွၼ်းလပ်းဝႆႉၼေႃႈ။ ဢၼ်ၼၼ်ႉလႄႈ မၼ်းလၵ်ႉၵႂႃႇဝႆႉ။ ဢၼ်ၼႆႉၵေႃႈ တိုၼ်း လူဝ်ႇဝႆႉယၢင်ႈၵႆႇ ယၢပ်ႇလီယၢပ်ႇဝၢၼ် ပဵၼ်ၼၼ်ႉ တိုၵ်ႉၼွၼ်းလပ်းလႆႈၼေႃႈ ပဵၼ်ၼၼ်ႉ ၼွၼ်းလပ်းလႆႈၶႃႈၼႃႇ။ တိုၼ်းလႅၼ်ႈယွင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 ်ႈၵႂႃႇ တေၵႂႃႇလဵင်ႉတႆးၵေႃႉၵေႃႈယဝ်ႉ။ တႆးၵေႃႉလီၼႆႉ မိူၼ်ၼႆၶႃႈၼႃႇ။ ပိူၼ်ႈၼႆႉ ယႃႇပေလၵ်ႉၶႃႈၼႃႇ ဢၼ်ႁႅင်းၶႃႈၼႃႇ။ ၼႆႉ မႃးလဵင်ႉၵၼ်ၼႆႉၶႃႈၼႃႇ။ မႃးၽိတ်းႁႂ်ႈမႅင်ႇၵၼ်ၼႆႉၼေႃႈ။ ၼႆႉ ၽႃႈၼမ်ၶီႈလိမ်ႈသိူဝ်းၼႆႉၶႃႈၼႃႇ။ ယူႇၸွမ်းၵၼ် မေႃႁၵ်ႉၵၼ်ၸိူင်ႉၼႆၶႃႈၼႃႇ။ ၶိုၼ်းၼႆႉတႄႉ ဢမ်ႇႁူႉဝၢၼ်ႈႁူႉမိူင်း ဢၼ်ၼွၼ်းလပ်း ၵႆႇလႆႈပိူၼ်ႈၵိၼ်ၵႂႃႇၼႃႇ။ ၸႂ်ႉဢထႅင်ႈၵေႃႉၵႂႃႇၵႂႃႇ လႄႇၵၼ်ၵႂႃႇၼႆၶႃႈၼေႃႈ။ ငွႆႈ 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 ပိူၼ်ႈယွမ်းလႆႈတိတ်းႁူဝ်ၼၼ်ႉ။ တေႃႈလဵဝ် မၼ်း